မႂ်ႇသုင်ၶႃႈ ပီႈၼွင်ႉၶဝ်။ မိူဝ်ႈၼႆႉၵေႃႈ မီးလူတ်ႉၶႆႇယႃႈ လူတ်ႉ ဢေႃးပတေႃး ၶႃႈ ပီႈၼွင်ႉၶႃႈၼႃႈ။ ဢေႃႈ ၼႆႉၵေႃႈ ပဵၼ်လူတ်ႉႁူၵ်းလေႃႉဢိူဝ်ႈၶႃႈ ပီႈၼွင်ႉၶႃႈ။ ဢၼ်ၼႆႉၵေႃႈ ပလိၵ်ႈမၼ်းမူတ်း တေမႃးပိၼ်ႇပလိၵ်ႈၶႃႈ ပီႈၼွင်ႉၶႃႈၼႃႈ။ ၼႆႉၶႃႈ ယႃႉဢွၵ်ႇမႃးမူတ်းယဝ်ႉၶႃႈ။ ပေႇၸႂ်ၶႃႈ ပီႈၼွင်ႉၶဝ်။ ပလိၵ်ႈၵေႃႈ ယႂ်ႇပေႇၸႂ်ၶႃႈ ပေႃးယၵ်ႉပေႃးယွႆႈမူတ်းၶႃႈၼႆႉ ယႃႉဢွၵ်ႇမူတ်းၶႃႈၼႃႈ။ ဢၼ်ၼႆႉၶႃႈ ဢၼ်ၼႆႉပဵၼ် ပဵၼ်ၼွင်ႉဝဵၼ်ႇၸၢၼ်းၶႃႈၼႃႈ။ ဢၼ်ၼႆႉပဵၼ်မၢၵ်ႇပေႃးၶႃႈ တူဝ်ယႂ်ႇယႂ်ႇၶႃႈၼႃႈ။ ဢေႃႈ ဢၼ်ၼႆႉပဵၼ်မၢၵ်ႇပေႃးၶႃႈ။ တၢင်းၼႂ်းၼႆႉ ပဵၼ်မၢၵ်ႇပေႃးၶႃႈ ပီႈၼွင်ႉၶႃႈၼႃႈ။ ဢၼ်ၼႆႉ မိူၼ်ၼႆၶႃႈ မိူၼ်ၽဝ်းလွႆးၶႃႈ ပီႈၼွင်ႉၶႃႈၼႃႈ။ မိူၼ်ၽဝ်းလွႆးၶႃႈ ဢၼ်ၶႃႈယၢမ်ႈထၢႆႇၼႄပီႈၼွင်ႉၶႃႈၼႃႈ။ ၵူၺ်းၵႃႈ ဢၼ်ၼႆႉ မၼ်းပဵၼ်ႁူၵ်းလေႃႉၶႃႈၼေႃႈ။ မၼ်းတေမိူၼ်မိူၼ်ၵၼ်ၶႃႈၼႄႈ။ ၼႆႉၶႃႈ ပလိၵ်ႈမၼ်း ၶႅပ်းယႂ်ႇပေႇၸႂ်ၶႃႈ။ ၼႆႉၶႃႈ မၼ်းပလိၵ်ႈၸိူင်ႉၼႆၼႆႉ ၵၼ်ႉၼမ်မၼ်းတေပဵၼ်ၸိူင်ႉၼႆၶႃႈၼႃႈ။ ပေႃးဝႃႈပိူၼ်ႈပိၼ်ႇပဵၼ်ၽၢင်ႁႂ်ႈၵေႃႈ ဢဝ်မႃးတွၵ်ႇဢဝ်ၶႃႈ ပီႈၼွင်ႉၶႃႈၼႃႈ။ ဢေႃႈ ၼႆႉၶႃႈ မၼ်းတေမိူၼ်ၼႆၶႃႈၼႃႈ။ ၼႆႉၶႃႈ ၼႆႉပဵၼ်ၽၢင်ၶႃႈ။ မၼ်းတေဢဝ်ဢွၵ်ႇႁႂ်ႈၵေႃႈ တွၵ်ႇဢွၵ်ႇႁႂ်ႈၵေႃႈ ယဝ်ႉၵေႃႈ ဢဝ်ၼႆႉမႃး ပႃးသႂ်ႇၼႆ ယဝ်ႉၵေႃႈ ဢဝ်မၼ်းတေမီးလဵၵ်းမႆႉၼႃးၶွင်မၼ်း မႃးသႂ်ႇၵေႃႈ တွၵ်ႇဢဝ်ၶႃႈၼႃႈ ပီႈၼွင်ႉၶႃႈၼႃႈ။ ဢေႃႈ ထႃႈပဵၼ်လူတ်ႉႁူၵ်းလေႃႉၼႆႉ ၵၼ်ႉၼမ်တေပဵၼ်ၸိူင်ႉၼႆပႅတ်ႈၶႃႈၼႃႈ ပီႈၼွင်ႉၶႃႈၼႃႈ။ လူတ်ႉမိူင်းၼႆႉၶႃႈၼႃႈ။ ဢေႃႈ ဢၼ်ၼႆႉၵေႃႈ မႃးဢဝ်ဢွၵ်ႇႁႂ်ႈၵေႃႈ မႃးတွၵ်ႇႁႂ်ႈၵေႃႈ တေပဵၼ်ပလိၵ်ႈၶႃႈ ပီႈၼွင်ႉၶႃႈၼႃႈ။ ၼႆႉၶႃႈ ဢၼ်ၼႆႉၵေႃႈ ပဵၼ်ပလိၵ်ႈႁူၵ်းလေႃႉ ၶွင်မိူင်းထႆးၼႆႉၶႃႈ ပီႈၼွင်ႉၶႃႈၼႃႈ။ ၼႆႉၶႃႈ ပေႇၸႂ်ၶႃႈ ၶႅပ်းယႂ်ႇပေႇၸႂ်ၶႃႈ။ ဢဝ်လူတ်ႉ တေႃႇတွင်ႇတဵမ်မူတ်းယဝ်ႉၶႃႈ။ ၵူၺ်းၵႃႈ ဢၼ်ၼႆႉၵေႃႈ မၼ်းႁိုင်ၼႃႇယဝ်ႉၵေႃႈ ၵႃႈလႆႈပိၼ်ႇဢွၵ်ႇပဵၼ်ၼႆၶႃႈၼႃႈ ပီႈၼွင်ႉၶႃႈၼႃႈ။ ၶွင်ပိူၼ်ႈ ဢမ်ႇပေႃးၶႂ်ႈႁတ်းၸႂ်ႉယဝ်ႉၼႆၶႃႈၼႃႈ။ ပေႇၸႂ်ၶႃႈ ပီႈၼွင်ႉၶႃႈၼႃႈ။ ဢေႃႈၶႃႈ သင်ပီႈၼွင်ႉၶဝ် ၵေႃႉလႂ်ၶႂ်ႈၶႃႈ ႁဵတ်းဝီႇတီႇဢူဝ်ႇသင်ၼႆၵေႃႈ ၶွမ်းမႅၼ်ႉသေ ဢမ်ႇၼၼ်ၵေႃႈ တွင်ႈတၵ်ႉထၢမ်ၶဝ်ႈမႃးလႆႈၶႃႈ ပီႈၼွင်ႉၶဝ်ၶႃႈ။ ဢေႃႈၶႃႈ မႂ်ႇသုင်ပီႈၼွင်ႉတင်းသဵင်ႈၶႃႈ တီႈတူၺ်းဝီႇတီႇဢူဝ်ႇၶႃႈ မႃးထိုင်ၵၼ်ၼႆၶႃႈ။ မႂ်ႇသုင်ၶႃႈ။